မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈ။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းသိုၵ်း SSPP တဵၵ်းၵဵပ်းသိုၵ်းမႂ်ႇ တီႈၼႂ်းဢိူင်ႇထုင်ႉယိူင်း ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 1 ၶမ်ႈ ပီတႆး 2116 ၼီႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ ၸုမ်းသိုၵ်း SSPP တဵၵ်းၵဵပ်းသိုၵ်းမႂ်ႇ ႁၢဝ်ႈႁႅင်း တီႈၼႂ်းဢိူင်ႇထုင်ႉယိူင်း ၸႄႈဝဵင်းလၢႆးၶႃႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈ ပဵၼ်ဢၼ်ယၢပ်ႇၵိၼ်းၶၢၼ်ၸႂ်တႄႉတႄႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၶဝ်တေၵဵပ်းသိုၵ်း ၼိုင်ႈဝၢၼ်ႈလႂ် သွင်ၵေႃႉ ႁႂ်ႈသူင်ႇပၼ် ၼႂ်းဝၼ်းထီႉ 21 လိူၼ်ၸုၼ်ႇ 2022 ၼႆႉ။ သင်ဝႃႈဢမ်ႇသူင်ႇပၼ်ၼႆ ၶဝ်တေမႃးၺွပ်းဢဝ်ႁင်းၵူၺ်း။ လိူဝ်ၼၼ်ႉ ပေႃးယၢမ်းၵၢင်ၶမ်ႈ 11 မူင်းၼႆ ၶဝ်တေၸႅတ်ႈယဵဝ်ႈၵူၼ်းဝၢၼ်ႈၵူႈႁိူၼ်း။ ၶဝ်တေၸႅတ်ႈယဵဝ်ႈ ထိုင်ၶဝ်ဢမ်ႇၸႅတ်ႈၵၢင်ဝၼ်း ၶဝ်သမ်ႉတေမႃးၸႅတ်ႈၵၢင်ၶိုၼ်းၼႆ ၶဝ်တေမီးၽႅၼ်သင်လၢႆးလႂ် ဢမ်ႇႁူႉ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၵဵဝ်ႇလူၺ်ႈလွင်ႈၵဵပ်းသိုၵ်းၼႆႉ သင်ဢမ်ႇမီးၵူၼ်းၶႂ်ႈၵႂႃႇႁဵတ်းသိုၵ်းၼႆ ၶဝ်ႁႂ်ႈၸၢင်ႈဢဝ်လႄႈ ၸႂ်ႉပၼ်ငိုၼ်းၵႃႈၸၢင်ႈ တေႃႇၵေႃႉ 120 သႅၼ်ပျႃး တေႃႇထိုင် 150 သႅၼ်ပျႃး။ လိူဝ်ၼၼ်ႉ ၶဝ်ပႆၸႂ်ႉၵူၼ်းဝၢၼ်ႈ ပၼ်ႇလဵပ်ႈတူၺ်းပႃးထႅင်ႈ မၢၵ်ႇၸွမ်းႁိမ်းႁွမ်းဝၢၼ်ႈၽႂ်မၼ်းသေ သင်ဝႃႈမၢၵ်ႇတႅၵ်ႇႁိမ်းဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉတေလႆႈဢဝ်ပုၼ်ႈၽွၼ်း ဝႃႈၼႆ။ လႆႈႁူႉထႅင်ႈဝႃႈ မိူဝ်ႈဝၼ်းထီႉ 11 ထိုင်ဝၼ်းထီႉ 12 လိူၼ်ၸုၼ်ႇ ပီ 2022 ပူၼ်ႉမႃးၼၼ်ႉၵေႃႈ ၸုမ်းသိုၵ်းလေႃးလႄးလႄႈ သင်ႇၵဵပ်းငိုၼ်းႁူဝ်ပီ လႄႈ ၵဵပ်းၶွၼ်ႇလူတ်ႉၵႃး ၼႂ်းၸႄႈဝဵင်းမိူင်းၵိုင် လႄႈ ၸႄႈဝဵင်းလႃႈသဵဝ်ႈ ဝႃႈၼႆဢေႃႈၶႃႈ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်း တဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ႇ ၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။